မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်မေႇ ပီၶရိတ်ႉ 2023 ဝၼ်းသုၵ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယႂ်ႇႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵူၼ်းမိူင်းဝီး ၵႂႃႇႁဵတ်းသူၼ် ၺႃးၸုမ်းယိပ်းၵွင်ႈၵၢင်ႇတီႈ၊ ၶူးဝႃးဝုၼ်းၸုမ်ႉ တေယေႃးမုၼ်မဵတ်ႉတႃႇထမ်းတြႃး တီႈဝဵင်းၵဵင်းမႂ်ႇ ၼႂ်းလိူၼ်ၸုၼ်ႇတေမႃးၼႆႉ။ သိုၵ်းမၢၼ်ႈ ၸႂ်ႉၶိူင်ႈမိၼ်ယိုဝ်းသိုၵ်း ယိုဝ်းၼႂ်းထုင်ႉတီႇမေႃးသူဝ်း မိူင်းယၢင်းလႅင် လုၵ်ႈၸုမ်း KNDF တူၵ်းသုမ်းႁႃႈၵေႃႉ။ သိုၵ်းမၢၼ်ႈ ႁႄႉႁၢမ်ႈ ဢမ်ႇပၼ်သွၼ်ၵၢၼ်မိူင်း ၼႂ်းႁူင်းႁဵၼ်း ဢိၵ်ႇပႃးတင်း ၶၢဝ်ႇဢၼ်ၼႆႉ သူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈသေၼၼ်ႉ တေလႆႈငိၼ်းထွမ်ႇပႃးထႅင်ႈ လွင်ႈၵၢၼ်ၵဵပ်းသိုၵ်းၵဵပ်းၶွၼ်ႇ ၼႂ်းၸိုင်ႈတႆးပွတ်းႁွင်ႇ လႄႈ ၵၢင်ၸႂ်ၵူၼ်းမိူင်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2023 ၵူၼ်းဝၢၼ်ႈမိူင်းဝီး ၸႄႈဝဵင်းၼမ်ႉၶမ်း ၸိူဝ်းတိုၵ်ႉၵႂႃႇၼွၼ်းပႂ်ႉသူၼ်ပႂ်ႉႁႆႈလႄႈ တင်းၵူၼ်းၸိူဝ်းၵႂႃႇႁဵတ်းၵၢၼ်သူၼ် ၺႃးတီႉဢမ်ႇယွမ်း 10 ၵေႃႉ။ ၵူၼ်းမိူင်းလၢတ်ႈဝႃႈ ပဵၼ်သိုၵ်းတဢၢင်း TNLA ၶဝ် တီႉၺွပ်းၵႂႃႇ ယၢမ်းၵၢင်ၼႂ် ၸဝ်ႉမွၵ်ႈ 4 မူင်းၼႆႉ။ ယွၼ်ႉပိူဝ်ႈၼႂ်းထုင်ႉၼၼ်ႉ မီး TNLA ၵူၺ်း တူင်ႉၼိုင်ယူႇသဝ်း ဝႃႈၼႆ။ ယၢမ်းလဵဝ် ၵူၼ်းဝၢၼ်ႈၸိူဝ်းၺႃးတီႉၼၼ်ႉ ၵုမ်းၶင်ဝႆႉတီႈဝၢၼ်ႈတူၼ်ႈပူၵ်ႇ မိူင်းဝီး ဢၼ်ယၢၼ်ၵႆၵၼ်တင်းဝဵင်းၼမ်ႉၶမ်း မွၵ်ႈ 30 လၵ်း ဢမ်ႇပၼ်ထူပ်းပေႃႈမႄႈပီႈၼွင်ႉၵူၼ်းႁိူၼ်း လႆႈႁူႉၼင်ႇၼႆ။ ယၢမ်းလဵဝ် ၵူၼ်းၸၢႆးလဵၵ်ႉယႂ်ႇၼုမ်ႇထဝ်ႈ ၼႂ်းဝၢၼ်ႈ ဢွၼ်ၵၼ်မႆႈၸႂ် ဢမ်ႇႁတ်းဢွၵ်ႇဝၢၼ်ႈ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ထႆႁႆႈထႆသူၼ် တုမ်ႉတိူဝ်ႉပႃးၵၢၼ်ႁႃၵိၼ်လဵင်ႉတွင်ႉၼႃႈႁိူၼ်း ၵူၼ်းမိူင်းၶၢင်းပွင်ႉၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၸုမ်းႁဝ်းၶႃႈ ၵပ်းသိုပ်ႇတွင်ႈထၢမ်တီႈ ၸဝ်ႈသိုၵ်းတဢၢႆးၸေႃႇ ၽူႈၶၢၼ်ပၢၵ်ႇ TNLA မၼ်းၸၢႆးလၢတ်ႈဝႃႈ ၼႂ်းပိုၼ်ႉၼၼ်ႉ ၸုမ်းသိုၵ်းတဢၢင်း တူင်ႉၼိုင်ဝႆႉတႄႉမႅၼ်ႈယူႇ ၵူၺ်းၵႃႈ ဢမ်ႇလႆႈတီႉၺွပ်းၵူၼ်းဝၢၼ်ႈ ဝႃႈၼႆ။ ၵူၼ်းမိူင်းပိုၼ်ႉတီႈ သိုပ်ႇလၢတ်ႈဝႃႈ ပဵၼ်ၶၢဝ်းႁဵတ်းၵၢၼ်ႁႆႈၵၢၼ်သူၼ်လႄႈ ႁႂ်ႈပွႆႇပၼ်ၶိုၼ်းၵူၼ်းမိူင်းဝႆးဝႆးသေၵမ်း ဝႃႈၼႆ။ ၽွင်းပီ 2022 ၼၼ်ႉၵေႃႈ သိုၵ်းတဢၢင်း TNLA ၶဝ်တီႉၺွပ်းၵႂႃႇ ၵူၼ်းဝၢၼ်ႈမိူင်းဝီး 15 ၵေႃႉ ၼႄၶေႃႈဢၢင်ႈဝႃႈ ၵဵဝ်ႇၶွင်ႈၵၼ်တင်းယႃႈမဝ်းၵမ်။ ဝၢႆးၼၼ်ႉ ဢဝ်ၵႂႃႇၸႂ်ႉၵၢၼ် ၼႂ်းၵၢၼ်ၽုၵ်ႇသွမ်ႈ ၵဵပ်းပၢတ်ႇၶဝ်ႈတႃႇၸုမ်းၶဝ်။ လိူဝ်ၼၼ်ႉ မိူဝ်ႈႁူဝ်လိူၼ်မေႇပူၼ်ႉမႃးၼႆႉၵေႃႈ သိုၵ်းတဢၢင်း ၶဝ်ႈယူႇၼႂ်းပၢင်သဝ်းၵူၼ်းဝၢႆႇပေႉသိုၵ်း တီႈမိူင်းဝီးသေ ယွၼ်းၶဝ်ႈၵူၼ်းမိူင်းၵိၼ်ထႅင်ႈလူးၵွၼ်ႇ လႆႈႁူႉၼင်ႇၼႆ။ ပေႃးထိုင်မႃးဝၼ်းထီႉ 11 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ၶမ်ႈ 7 မူင်း ဝၼ်းတိတ်ႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယေႃးမုၼ်ၵႂႃႇမဵတ်ႉတႃႇထမ်းပၼ် ၸၢဝ်းထႆး ၸၢဝ်းယူၼ်း လႄႈ ၸၢဝ်းတႆး တီႈပၢင်လဵၼ်ႈႁႅင်း သၼၢမ်ၵီႇလႃး ထဵတ်ႉသပၢၼ်းၼၶွၼ်းၶဵင်းမႂ်ႇ လင်ဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး။ ဝၼ်းထီႉ 11 လိူၼ်ထူၼ်ႈ 6 ပီ 2023 ၼႆႉ တူၵ်းမႅၼ်ႈဝၼ်းတိတ်ႉ ပဵၼ်ဝၼ်းလိုဝ်ႈၵၢၼ်ၵေႃႈၸႂ်ႈလႄႈ ပီႈၼွင်ႉၸၢဝ်းထႆး ၸၢဝ်းယူၼ်း လႄႈ ၸၢဝ်းတႆးႁႅင်းၵၢၼ် ၼႂ်းဝဵင်းၵဵင်းမႂ်ႇၸိူဝ်းၼႆႉ တေဢွၼ်ၵၼ်ၵႂႃႇၶဝ်ႈႁူမ်ႈလူႇတၢၼ်း ထွမ်ႇမဵတ်ႉတႃႇထမ်းတြႃးၼမ်။ ပေႃးထိုင်မႃးဝၼ်းထီႉ 10 လိူၼ်ထူၼ်ႈ 6 ပီ 2023 ပေႃးၼႆၸိုင် ယူႇတီႈတၵႃႇသတ်ႉထႃး တေႁူမ်ႈၵၼ်သေ ႁဵတ်းသုမ်ႉၶဵင်ႇ တီႈပၢင်လဵၼ်ႈႁႅင်း ဝဵင်းၵဵင်းမႂ်ႇ တႃႇၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေမႃးၼင်ႈမဵတ်ႉတႃႇထမ်းၼႆယဝ်ႉ။ ပၢင်မဵတ်ႉတႃႇထမ်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ တေတႄႇၶၢဝ်းယၢမ်းၵၢင်ၶမ်ႈ 7 မူင်းၵႂႃႇ။ ၵူၺ်းၵႃႈ လွင်ႈႁပ်ႉတွၼ်ႈတၵႃႇသတ်ႉထႃး ၵႂႃႇၶဝ်ႈႁူမ်ႈဝႆႈသႃထွမ်ႇတြႃး တီႈပၢင်လဵၼ်ႈႁႅင်း သၼၢမ်ၵီႇလႃး ထဵတ်ႉသပၢၼ်းၼၶွၼ်းၶဵင်းမႂ်ႇတႄႉ တေပိုတ်ႇႁပ်ႉတွၼ်ႈတႄႇဢဝ်ယၢမ်းၵၢင်ဝၼ်းၵႂႃႇ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ငိုၼ်းတီႈဢၼ်တၵႃႇသတ်ႉထႃး မႃးႁူမ်ႈလူႇတၢၼ်း တီႈၼႂ်းပၢင်မဵတ်ႉတႃႇထမ်းတြႃးတင်းမူတ်းၼၼ်ႉ တေလူႇတၢၼ်းတႃႇသၢင်ႈႁူင်းယႃလၢင်ႉတႆၼႆ ၸၢႆးၼုမ်ႇတႆးလၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 24 လိူၼ်မေႇ ယၢမ်းၵၢင်ၶမ်ႈ မွၵ်ႈ 9 မူင်းၶိုင်ႈၼႆႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်သိုၵ်း ပွႆႇမၢၵ်ႇယိုဝ်း တီႈၽၢႆႇတူၵ်း ၸႄႈဝဵင်းတီႇမေႃးသူဝ်ႇ ၼႂ်းၸႄႈမိူင်းယၢင်းလႅင် ဢမ်ႇယွမ်းသၢမ်ပွၵ်ႈ လုၵ်ႈၸုမ်းတပ်ႉၸုမ်းသိုၵ်းယၢင်းလႅင် KNDF ႁႃႈၵေႃႉ တူၵ်းသုမ်းၵႂႃႇၼႆယဝ်ႉ။ ၼႂ်းၼၼ်ႉပႃး လုၵ်ႈၸုမ်း PDF လွႆၶေႃ ၵေႃႉၼိုင်ႈ။ တႄႇမိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ သိုၵ်းမၢၼ်ႈ ထႅမ်ႁႅင်းသိုၵ်းတင်းၼမ်သေ ၶိုၼ်ႈမႃးၸွမ်းဝၢၼ်ႈတေႃႇလၢတ်ႈၶူႇ ၽၢႆႇဢွၵ်ႇၸႄႈဝဵင်းတီႇမေႃးသူဝ်ႇသေ လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 10 ဝၼ်း။ ၼႂ်းပၢင်တိုၵ်းၼႆႉ ၽၢႆႇသိုၵ်းမၢၼ်ႈ လူႉတၢႆမွၵ်ႈ 40 ၵေႃႉ၊ ၽၢႆႇၸုမ်းသိုၵ်းယၢင်းလႅင် ဢိၵ်ႇပႃး PDF သမ်ႉ လူႉတၢႆပႅတ်ႇၵေႃႉၼႆယဝ်ႉ။ တေႃႇထိုင်ယၢမ်းလဵဝ် ၼႂ်းပိုၼ်ႉတီႈၽၢႆႇတူၵ်း ဝဵင်းတီႇမေႃးသူဝ်ႇ ၼႂ်းၸႄႈမိူင်းယၢင်းလႅင်ၼႆႉ သိုၵ်းမၢၼ်ႈတင်းသိုၵ်းယၢင်းလႅင် ဢိၵ်ႇပႃး PDF တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၵူၼ်းမိူင်းပိုၼ်ႉတီႈ ၸိူဝ်းယူႇၸမ်ပၢင်တိုၵ်း ႁႂ်ႈဢွၼ်ၵၼ်ၾၢင်ႉၵႂႃႇၾၢင်ႉမႃးၼႆ သိုၵ်းယၢင်းလႅင် KNDF ပိုၼ်ၽၢဝ်ႇပၼ်ၾၢင်ႉဝႆႉၼင်ႇၼႆ။ ၼႂ်းပီသွၼ်လီ ပီ 2023 ထိုင် 2024 ၼႆႉ သိုၵ်းမၢၼ်ႈယိုတ်းမိူင်း ၸီႉသင်ႇမႃးဝႃႈ မေႃသွၼ်တင်းသဵင်ႈ တေဢမ်ႇလႆႈသွၼ်လွင်ႈၵၢၼ်မိူင်း ၼႂ်းႁူင်းႁဵၼ်းၼႆယဝ်ႉ။ လိူဝ်ၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၼႂ်းပီၼႃႈၼႆႉ တေတိူဝ်းၸၼ်ႉလိၵ်ႈ ႁႂ်ႈထိုင်ၸၼ်ႉ 12။ ယွၼ်ႉပိူဝ်ႈၼၼ်လႄႈ လုၵ်ႈႁဵၼ်းၸိူဝ်းဢၼ်တူၵ်းၸၼ်ႉ 10 ယၢမ်းလဵဝ်ၼႆႉ ဢမ်ႇမီးသုၼ်ႇၶိုၼ်ႈႁဵၼ်းယဝ်ႉသေ တေလႆႈယူႇၼွၵ်ႈႁူင်းႁဵၼ်း ၶဝ်ႈတွပ်ႇၵူၺ်းယဝ်ႉၼႆ မေႃသွၼ်ႁဵတ်း CDM ၼႂ်းမိူင်းတႆးၵေႃႉၼိုင်ႈလၢတ်ႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 2 ပီပၢႆမႃးၼႆႉ လုၵ်ႈႁဵၼ်းလုၵ်ႈဢွၼ်ႇ ဢိၵ်ႇပႃးမေႃသွၼ်တင်းၼမ် သၢၼ်ၶတ်းသိုၵ်းမၢၼ်ႈသေ ႁဵတ်း CDM ဢမ်ႇၶိုၼ်ႈႁူင်းႁဵၼ်း။ ၾၢႆႇၼိုင်ႈသမ်ႉ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုတ်ႇၵၢၼ်သွၼ်ႁဵၼ်းၼိူဝ်ဢွၼ်ႊလၢႆႊ။ ၵူၺ်းၵႃႈ ထုၵ်ႇသိုၵ်းမၢၼ်ႈၵူတ်ႇထတ်းသွၵ်ႈႁႃ တီႉၺွပ်းၵႂႃႇလၢႆလၢႆၵေႃႉ။ မိူဝ်ႈလိူၼ်ထူၼ်ႈ 4 ပူၼ်ႉမႃးၼႆႉ သိုၵ်းမၢၼ်ႈၶဝ်တီႉၺွပ်းၵႂႃႇ ၵေႃႉပဵၼ်မႄႈလုၵ်ႈႁဵၼ်းၵေႃႉၼိုင်ႈ ဢၼ်ၶိုၼ်ႈႁဵၼ်းယူႇတီႈဢွၼ်ႊလၢႆႊ ၸွမ်းၼင်ႇ NUG ပိုတ်ႇဝႆႉၼႆယဝ်ႉ။ ၼႂ်းပီ 2022 ထိုင် 2023 ၼႆႉ လုၵ်ႈႁဵၼ်းဢၼ်တွပ်ႇလိၵ်ႈၸၼ်ႉ 10 တီႈႁူင်းႁဵၼ်းလူင်ပွင်ၸိုင်ႈ တႄႇသိုၵ်းမၢၼ်ႈပိုတ်ႇဝႆႉၼၼ်ႉ မီး 170,000 ပၢႆၵူၺ်းလႄႈ ယုပ်ႈယွမ်းၵႂႃႇမိူဝ်ႈၼႃႈသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်မေႇ တီႈဝဵင်းၼႃႇၵႃႇၼူဝ်ႇ ပွတ်းၵၢင်မိူင်းၵျပၢၼ်ႇၼႆႉ မီးၵူၼ်းၸၢႆးၵေႃႉၼိုင်ႈ ဢဝ်မိတ်ႈတႅင်းၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်းႁႅင်း။ ၽွင်းပလိၵ်ႈဢၼ်မႃးၸွႆႈၼၼ်ႉ ၸၢႆးၵေႃႉၼၼ်ႉ ယိုဝ်းသႂ်ႇထႅင်ႈပလိၵ်ႈသွင်ၵေႃႉလႄႈ ၵူၼ်းမိူင်းၵေႃႉၼိုင်ႈ ၺႃးမၢတ်ႇၸဵပ်းထႅင်ႈ။ ၽွင်းဢဝ်တူဝ်ၵူၼ်းမၢတ်ႇၸဵပ်းသူင်ႇႁူင်းယႃၼၼ်ႉ ပလိၵ်ႈသွင်ၵေႃႉလႄႈ ၼၢင်းယိင်းၺႃးတႅင်းၼၼ်ႉ လူႉတၢႆၵႂႃႇၼႆယဝ်ႉ။ ယၢမ်းလဵဝ် ပလိၵ်ႈတိုၵ်ႉၸွမ်းသွၵ်ႈႁႃတူဝ်ၵူၼ်းၸၢႆး ဢၼ်တႅင်းယိုဝ်းၵူၼ်းမိူင်းထိုင်တီႈလူႉတၢႆ။ မၼ်းၸၢႆးတိုဝ်းမၢၵ်ႇႁူဝ်လၢႆးလွၵ်း သႂ်ႇမႅတ်ႉၽႃႈတူမ်ႈၼႃႈဝႆႉ။ ဝၢႆးလင်ယိုဝ်းတႅင်းယဝ်ႉ မၼ်းၸၢႆးပႆၶဝ်ႈၵႄႈၽုင်ၵူၼ်းသေ ႁၢႆၵႂႃႇပႅတ်ႈ။ မၼ်းၸၢႆးပဵၼ်ၽႂ် ယွၼ်ႉသင်လႄႈၵေႃႇၵၢၼ်ႁၢႆႉ ယင်းပႆႇလႆႈႁူႉၸွမ်းၼႆ သိုဝ်ႇ NHK ႁၢႆးငၢၼ်းဝႆႉၼင်ႇၼႆ။ မိူင်းၵျပၢၼ်ႇၼႆႉ မီးမၢႆမီႈၸိုင်ႈမိူင်း ဢၼ်ၵႅတ်ႇၶႄၵဵဝ်ႇၵပ်းလွင်ႈၸတ်းၵၢၼ်ၵူၼ်းၵေႃႇၵၢၼ်ႁၢႆႉလႄႈ လွင်ႈတႅင်းယိုဝ်းႁဵတ်းၵေႃႇၵၢၼ်ႁၢႆႉၸိူင်ႉၼႆ ဢမ်ႇသူႈမီး ၶဝ်ႈပႃးၼႂ်းမိူင်းဢၼ်မီးၸိုဝ်ႈသဵင်လီၼႂ်းလုမ်ႈၾႃႉၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ၼႆႉ တပ်ႉၸုမ်းတီႇမူဝ်ႇၶရေႇတိၵ်ႉလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF ဢၼ်တင်းၼမ်ႁူႉၸၵ်းဝႃႈ ပဵၼ်သိုၵ်းလုၵ်ႈႁဵၼ်းၼၼ်ႉ ၶဝ်ႈယိုတ်းပၢင်သဝ်းပလိၵ်ႈယွၵ်ႇမေႃး ၶွင်သိုၵ်းမၢၼ်ႈ ၼႂ်းၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇ ပလိၵ်ႈတၢႆသီႇၵေႃႉ ယိုတ်းသိမ်းလႆႈပႃးထႅင်ႈ ၶိူင်ႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယမ်းတင်းၼမ်ဝႃႈၼႆ။ မိူဝ်ႈၶဝ်ႈယိုတ်းၼၼ်ႉ တီႉၺွပ်းလႆႈပႃး ၼၢင်းယိင်းသၢမ်ၵေႃႉလႄႈ လုၵ်ႈဢွၼ်ႇသွင်ၵေႃႉ ၼႂ်းတပ်ႉပလိၵ်ႈၼၼ်ႉဝႃႈၼႆသေတႃႉ ၶိုၼ်းပွႆႇလွတ်ႈတူဝ်ပၼ်ယဝ်ႉဝႃႈၼႆ။ ပၢင်သဝ်းပလိၵ်ႈယွၵ်ႇမေႃး ၼႂ်းၸႄႈဝဵင်းမိူင်းမိတ်ႈၼႆႉ တင်ႈလၢၼ်ႇယွၼ်းငိုၼ်းတီႈၵူၼ်းမိူင်းၸိူဝ်းဢၼ်လတ်းၵႂႃႇမႃး ယွၼ်ႉပႃးၶွင်ၵိၼ်ယမ်ႉႁၢဝ်ႈႁႅင်း ယူႇတီႈၵူၼ်းမိူင်းပိုၼ်ႉတီႈတိူင်ႇလၢတ်ႈမႃးလႄႈ ၸင်ႇလႆႈလူင်းမိုဝ်းၶဝ်ႈယိုတ်းပၢင်သဝ်းပလိၵ်ႈၼႆ ABSDF ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ၼႆႉၼင်ႇၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ပွင်ႇၵႂၢမ်းလွင်ႈ ၵၢၼ်ၵဵပ်းသိုၵ်းၵဵပ်းၶွၼ်ႇ ၼႂ်းၸိုင်ႈတႆးပွတ်းႁွင်ႇၼႆၼၼ်ႉၶႃႈဢေႃႈ။ တင်ႈတႄႇလိူၼ်မေႇၼႆႉ ၼႂ်းမိူင်းတႆးလၢႆလၢႆပိုၼ်ႉတီႈ မီးၸုမ်းယိပ်းၵွင်ႈၵၢင်ႇၵဵပ်းသိုၵ်းႁၢဝ်ႈႁႅင်း။ ၼႂ်းၸိုင်ႈတႆးပွတ်းႁွင်ႇၵေႃႈ လွင်ႈၸုမ်းယိပ်းၵွင်ႈၵၢင်ႇၵဵပ်းသိုၵ်းမႂ်ႇၵဵပ်းၶွၼ်ႇၼႆႉ ႁၢဝ်ႈႁႅင်းမႃးလႄႈ ၵူၼ်းမိူင်းမႆႈၸႂ်ၵူဝ်ႁႄ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမီးတင်းၼမ်။ ၼႂ်းဝူင်ႈဝၢင်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်ၶဝ်ႈၵဵပ်းသိုၵ်းႁၢဝ်ႈႁႅင်းၼႆႉ ပဵၼ်တီႈၼႂ်းထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ။ ၵူၼ်းၼုမ်ႇၵူၼ်းဢွၼ်ႇ ဢမ်ႇႁတ်းယူႇႁိူၼ်း ဢွၵ်ႇယၢၼ်ဝၢၼ်ႈဝဵင်း ၵူႈဝၼ်းၶိုၼ်းဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉ ၸုမ်းယိပ်းၵွင်ႈၵၢင်ႇ ၶဝ်ႈၵဵပ်းသိုၵ်းမႂ်ႇ ၼႂ်းထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၵူၼ်းၼုမ်ႇၵူၼ်းဢွၼ်ႇ ၼႂ်းပိုၼ်ႉတီႈ ဢွၼ်ၵၼ်ငိူင်ႉပၢႆႈဢွၵ်ႇဝၢၼ်ႈ ပၢႆႈဢွၵ်ႇဝဵင်း မီးမႃးၼမ်။ ၵူၼ်းပိုၼ်ႉတီႈဝဵင်းၼမ်ႉလၼ်ႈ ၵေႃႉၼိုင်ႈလၢတ်ႈဝႃႈ ပေႃးထိုင်မႃးယၢမ်းၵၢင်ၶမ်ႈ မွၵ်ႈ 7 မူင်းပၢႆၼႆႉ မီးၸုမ်းယိပ်းၵွင်ႈၵၢင်ႇ ၶဝ်ႈဝဵင်းသေ မႃးၵဵပ်းသိုၵ်း။ မိူဝ်ႈၵူႈပွၵ်ႈ ယၢမ်ႈမႃးဢဝ် ၵူၼ်းလၵ်ႉၵူၼ်းၵိၼ်ယႃႈ ၵူၼ်းၸိူဝ်းယၢမ်ႈၵႂႃႇႁဵတ်းသိုၵ်းသေ လၢတ်ႈဝႃႈ တေပွၵ်ႈမႃးၸႂ်ႉႁိူၼ်းယဝ်ႉ ပၢႆႈၵႂႃႇ ၸဵမ်ၸိူဝ်းၼႆႉ။ ၵူၺ်းၵႃႈ ယၢမ်းလဵဝ်သမ်ႉ ဢဝ်သဵၼ်ႈမၢႆၸိုဝ်ႈ မႃးတူၵ်းၸိုဝ်ႈသေ ၵဵပ်းထိုင်ႁိူၼ်းလႄႈ ၵူၼ်းၼုမ်ႇၵမ်ႈပႃႈၼမ် ငိူင်ႉပၢႆႈၵႂႃႇ ဝႃႈၼႆ။ ၼႂ်းဝူင်ႈဝၢင်းၼႆႉ ၼႂ်းဝူင်ႈၼႆႉၵေႃႈဝႃႈ ၼႆႉ တေဝၼ်းထီႉလႂ်မႃးၼႆႉၼႆႉ ထၢမ်ဝႃႈမီးဝူင်ႈ 7 ဝၼ်းၼႆႉ မီးၶႃႈ ယၢင်ႇၶဝ်ႈမႃးလၢမ်း မိူဝ်ႈဝႃးၼၼ်ႉၵေႃႈ လၢမ်းပႅတ်ႈၵေႃႈ ၵၢင်ၶမ်ႈၼႆႉ ၶဝ်ပေႃးဝႃႈ မွၵ်ႈလပ်းသိင်ႇ သမ်ႉၽွမ်ႉၵႂႃႇ ႁႂ်ႈပေႃးၼႆႉ ပေႃး 7 မူင်း ႁႂ်ႈပေႃးၼႆႉ ၶဝ်လႆႈမႃးဢဝ်ၵူၼ်း မိူဝ်ႈၵူႈပွၵ်ႈၼႆႉ ၶဝ်မႃးဢဝ် မိူဝ်ႈၵူႈပွၵ်ႈၼႆႉ ၶဝ်လႆႈၶဝ်ႈၶႃႈၼႃႇ ၶဝ်လႆႈၶဝ်ႈမႃးဢဝ်ၵူၼ်းလၵ်ႉပၢႆႈဝႃႈ ၵူၼ်းပႃးသဵၼ်ႈမၢႆၶဝ် ဢၼ်ၶိုၼ်ႈၵႂႃႇမႃးလႄႇႁိူၼ်းၼႆႉ ဢၼ်မႃးတႂ်ႈႁိူၼ်းၼႆႉ ဢၼ်ၶိုၼ်ႈၵႂႃႇ ၶဝ်ဢဝ်လုၵ်ႉတၢင်းၼွၵ်ႈပၢႆႈမႃး ယူႇၼႂ်းဝဵင်းၸိူဝ်းၼၼ်ႉ ၶဝ်ဝႃႈၼေႃႈ ၸိူဝ်းၼၼ်ႉၼႆၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ဢမ်ႇမီးၸိူဝ်းၼၼ်ႉၶႃႈ။ မိူဝ်ႈလဵဝ်ၼၼ်ႉ မၼ်းမႃးတွင်း ၸိုဝ်ႈသဵင်ဢၼ်ၶဝ်လႆႈဝႆႉၶႃႈၼႃႇ ၸိုဝ်ႈသဵင်ၶဝ်လႆႈဝႆႉ ၶဝ်လႆႈတီႈလႂ်တႄႉၵေႃႈ ၶဝ်ၵေႃႈဢမ်ႇႁူႉၼႃႇ လႆႈဝႆႉ မၼ်းတေၼေႃႈ ၼွင်ႉသူႇၵူၼ်း ႁူဝ်ၵူၼ်း ၼၼ်ႉၼႃႇ လႆႈၸိူင်ႉၼၼ်မႃးၵေႃႈ ၶဝ်မႃးတွင်းၸိူင်ႉၼၼ်ၶႃႈ။ လႄႈတွင်းၸိူင်ႉၼၼ်ၵေႃႈ တူၵ်းတီႈတူၵ်းသဵင် တေလႆႈတေႃႇဢူႈၼႆႉ ၵေႃႉၼႆႉ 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 လင်ၼႆႉ တွင်းၼႆႉ ဢၼ်ၼႆႉၵေႃႈ ပေႃးဝႃႈမႃးၸိူင်ႉၼၼ်ၼႆ ၶဝ်မႃးမႅၼ်ႈဢဝ်ႁိူၼ်းလီၶႃႈၼေႃႈ။ မိူဝ်ႈလဵဝ်ၵေႃႈ လွၼ်ႉၼႆႉၵေႃႈ လွၼ်ႉ လႄႈၵေႃႈ ၵမ်ႈၼမ်ၼမ် လွၼ်ႉတႃႇ လႄႈၵေႃႈ ဢူဝ်ႇၶေႇ ၵမ်ႈၼမ်ၶႃႈ။ ယိင်းၶႃႈ ယိင်းၼွႆႉ တူၵ်းၸႂ်ၵေႃႈ ၸႂ်ႈ မီးလုၵ်ႈၸၢႆးသွင် ၸိူင်ႉၼၼ်လႄႈ ဢၼ်လုၵ်ႈၸၢႆးၵေႃႉလဵဝ်ၵေႃႈ ဢုင်ႇတိုၵ်ႉမုၼ်ႉ ပေႃးၼၼ်ႉ ၶႂ်ႈပၢႆႈၵွၼ်ႇၼႃႇ ပၢႆႈဝႄႈၼၼ်ႉၼႃႇ ပၢႆႈဝႄႈၼၼ်ႉၵေႃႈ မၼ်းဝႃႈ မၼ်းၵေႃႈပဵၼ်သွင်ၼႆႉ ဢၼ်ၼၼ်ႉ။ မိူၼ်ၼႆ ၼႂ်းထုင်ႉၸႄႈလၢၼ်ႉ တီႈလႅၼ်လိၼ်တႆးၶႄႇၼႆႉၵေႃႈ မီးၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ တဵၵ်းၶၢၼ်းႁႂ်ႈၵႂႃႇသွၼ်ၵၢၼ်သိုၵ်း ၼိုင်ႈပွၵ်ႉ တီႈဢေႇသုတ်း ၼိုင်ႈၵေႃႉ တိုၼ်းတေလႆႈၵႂႃႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းပိုၼ်ႉတီႈၸႄႈလၢၼ်ႉ လၢတ်ႈတီႈႁဝ်းၶႃႈဝႃႈ ၵေႃႈ ၼိုင်ႈပွၵ်ႉၼႆႉ ၼိုင်ႈၵေႃႉ တင်းမူတ်းၼႆႉ ႁႃႈၵေႃႉၼၼ်ႉၼႃႇ။ ဢဝ်မၢင်ပွၵ်ႉၵေႃႈ ၸုမ်းမႄႈဢဝ် ပွၵ်ႉႁဝ်းတႄႉ မီးၵူၼ်းၼႃႇ ပွၵ်ႉႁဝ်းတႄႉ ပွၵ်ႉလဵၵ်ႉၼႃႇၼေႃႈ။ ၵူႈပွၵ်ႉၼႆႉ ၶဝ်ယွၼ်းၵူၼ်းၼေႃႈ ၶၼ်ပဵၼ်တၢၼ်ႇၼၼ်ႉ တၢၼ်ႇဝႃႈ ၶဝ်လႆႈဝဵၼ်းလႆႈ ၶိုၼ်ႈသူႇၵႂႃႇၵေႃႈ ၶဝ်ပႆႇမႃးႁွင်ႉၶဝ် မိူဝ်ႈဝႃးၼၼ်ႉၼႆႉ ၶဝ်မႃးလၢတ်ႈၵႂႃႇ ၶိုၼ်ႈပၢင်ၵုမ် ၶိုၼ်ႈပၢင်ၵုမ်ၼႆႉ ၶဝ်လႆႈၵူၼ်းဝႆႉယဝ်ႉ တီႈၼႆႈ ၶဝ်ၵႃႈၼၼ်ႉယဝ်ႉဝႃႈ ၵႄႈထၢမ်ဝႃႈၼႆႉ လႆႈယိပ်းၵွင်ႈၵၢင်ႇဝႃႈ ၽႂ်ဢုပ်ႇၵၼ်ဝႆႉ ၽႂ်ဢုပ်ႇဝႆႉဝႃႈ ဢဝ်လႃႈၼေႃႈ လႆႈမႃးယူႇၶိုၼ်းၼႂ်းဝၢၼ်ႈ လႆႈႁဵတ်းၵၢၼ်တီႈၶိုၼ်းၼႂ်းဝၢၼ်ႈ လႆႈၵႂႃႇ ယူႇၼႂ်းတပ်ႉၶဝ်။ ၼႂ်းၸႄႈလၢၼ်ႉၼႆႉ မၢင်ထီႈသမ်ႉလႆႈၸူၵ်းမႄး၊ ၽႂ်ၸူၵ်းမႅၼ်ႈၵေႃႈ လႆႈၵႂႃႇသွၼ်ၵၢၼ်သိုၵ်း။ မိူဝ်ႈၼၼ်ႉၼႆႉ ၶေႃႈဢၢင်ႈဝႃႈ ပဵၼ်တႃႇၶိုၼ်းမႃးဢဝ်ႁူမ်ႇလူမ်ႈပၼ်ၼႂ်းပိုၼ်ႉတီႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈၵေႃႈ လၢတ်ႈတီႈႁဝ်းၶႃႈဝႃႈ ယွၼ်ႉမီးမႃးပၼ်ႁႃလွင်ႈၵဵပ်းသိုၵ်း ဢမ်ႇထၢတ်ႇဢမ်ႇဝႆႉလႄႈ ႁဵတ်းႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ ဢမ်ႇၸၢင်ႈယူႇသဝ်းထၢင်ႇႁၢင်ႈ ႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ်သေဢမ်ႇၵႃး မိူၼ်ၼင်ႇၵူၼ်းၼုမ်ႇမၢင်ၵေႃႉ တိုၵ်ႉႁဵၼ်းပၢႆးပိၺ်ႇၺႃႇသေတႃႉ လႆႈဢွၵ်ႇယၢၼ်ပိုၼ်ႉတီႈၵႂႃႇၵေႃႈ မီးတင်းၼမ်။ ၸွမ်းလႅၼ်လိၼ်မိူင်းတႆးမိူင်းၶႄႇၼႆႉ မီးဝႆႉၸုမ်းယိပ်းၵွင်ႈၵၢင်ႇတင်းၼမ် မိူၼ်ၼင်ႇၸုမ်းသိုၵ်းၶၢင် KIA၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းတႆး SSPP/SSA၊ သိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းပျီႇတူႉၸိတ်ႉ တူင်ႉၼိုင်ၵႂႃႇမႃးဝႆႉတင်းၼမ်ၼႆယဝ်ႉ။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ လုၵ်ႈႁဵၼ်းႁူင်းႁဵၼ်းပရႁိတလွႆလွမ် ယၢပ်ႇၽိုတ်ႇၼမ်ႉတႃႇၵိၼ်တႃႇၸႂ်ႉၼႆၼၼ်ႉၶႃႈဢေႃႈ။ ၼႂ်းၸိုင်ႈတႆးလၢႆလၢႆၸႄႈဝဵင်းၼႆႉ မီးဝႆႉႁူင်းႁဵၼ်းပရႁိတ တင်းၼမ်တင်းလၢႆ ပူင်သွၼ်ယုၵ်ႉမုၼ်းပၼ်ပၢႆးပိင်ႇၺႃႇလုၵ်ႈဢွၼ်ႇဝႆႉ။ ၵူၺ်းၵႃႈ တီႈႁူင်းႁဵၼ်းပရႁိတမၢင်ဢၼ်ၼႆႉ ၸဝ်ႈတႃႇၼမီးဢေႇ ႁူဝ်ၼပ်ႉလုၵ်ႈႁဵၼ်းသမ်ႉမီးၼမ်လႄႈ ယၢပ်ႇၽိုတ်ႇတႃႇလၢႆလၢႆလွင်ႈ မၢင်တီႈထိုင်တီႈလႆႈၸိူင်ႉၵၢတ်ႇၵၢၼ်သွၼ်ၵၢၼ်ႁဵၼ်း။ ယၢမ်းလဵဝ် တီႈႁူင်းႁဵၼ်းပရႁိတလွႆလွမ် ၸႄႈဝဵင်းတၢင်ႉယၢၼ်းၼႆႉ လုၵ်ႈႁဵၼ်းမီးပၢၵ်ႇပၢႆ ယၢပ်ႇၽိုတ်ႇတႃႇၼမ်ႉၵိၼ်ၼမ်ႉၸႂ်ႉ ဢိၵ်ႇပႃးတင်းၶိူင်ႈၸႂ်ႉတိုဝ်း မုင်ႈမွင်းၸဝ်ႈတႃႇၼတီႈၸမ်တီႈၵႆ တေမႃးၵမ်ႉၸွႆႈပၼ်ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ႁူင်းႁဵၼ်းပရႁိတလွႆလွမ် ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ယၢမ်းလဵဝ်လုၵ်ႈႁဵၼ်းၶဝ် ထူပ်းလွင်ႈတၢင်းယၢပ်ႇၽိုတ်ႇ ယွၼ်ႉၼမ်ႉၵိၼ်ၼမ်ႉၸႂ်ႉဢမ်ႇၵုမ်ႇထူၼ်ႈ။ ၼမ်ႉဢၼ်ယၢမ်ႈဢဝ်မႃးၸႂ်ႉၵူႈပွၵ်ႈၼၼ်ႉသမ်ႉ ပဵၼ်ၼမ်ႉႁူၺ်ႈၼမ်ႉၼွင် ဢမ်ႇပေႃးၸိုၼ်ႈသႂ်လႄႈ ပေႃးၶၢဝ်းႁိုင် ၵူဝ်တုမ်ႉတိူဝ်ႉပၢႆးယူႇလီလုၵ်ႈႁဵၼ်းလုၵ်ႈဢွၼ်ႇၶဝ်။ ၵဵဝ်ႇၵပ်းပႃးလွင်ႈၼႆႉသေ ၸၢႆးသၢင်ႇၸၢမ်ႇ ၵေႃႇမတီႇၾၢႆႇတူၺ်းလွမ်ႁူင်းႁဵၼ်း လၢတ်ႈတီႈႁဝ်းၶႃႈဝႃႈ ဢေႃႈၶႃႈ ပေႃးဢဝ်ၵၢၼ်ႁဵၼ်းဝႃႈၼႆတႄႉၵေႃႈ ၶၢဝ်းယၢမ်းဢၼ်လႆႈၵႂႃႇတဵၵ်းၼမ်ႉတီႈၵႆလႄႈ ၵႂႃႇသၵ်ႉၶူဝ်းတီႈၵႆၼႆႉ မၼ်းတေသဵင်ႈၶၢဝ်းယၢမ်းၼမ်။ ပေႃးဝႃႈသဵင်ႈၶၢဝ်းယၢမ်းၼမ်တီႈၼၼ်ႈၵေႃႈ ၵၢၼ်ႁဵၼ်းၼႆႉ မၼ်းတေလႆႈၶၢတ်ႇၼၼ်ႉၶႃႈၼႃႇၼေႃႈ။ ဢမ်ႇလႆႈႁဵၼ်းၶၢဝ်းယၢမ်းတဵမ်ၼၼ်ႉၶႃႈၼႃႇၼေႃႈ။ ဢေႃႈ လွင်ႈတၢင်းယၢပ်ႇၽိုတ်ႇဢၼ် ပေႃးဢဝ်ပၢႆးယူႇလီဝႃႈၵေႃႈ ၼမ်ႉတီႈၵႆၼၼ်ႉသမ်ႉ မၼ်းပေႃးမီးလွင်ႈသႅၼ်းသႂ်လႄႈ မၼ်းတေၸၢင်ႈတုမ်ႉတိူဝ်ႉပၢႆးယူႇလီၶဝ် မိူၼ်ၸိူင်ႉၼင်ႇဝႃႈ ၸၢင်ႈပဵၼ်ၶူမ်းႁႃႉ ၸၢင်ႈပဵၼ်ႁဝ်ႈႁႃႉၼႆ တေၸၢင်ႈပဵၼ်တၢင်းပဵၼ်ၸိူင်ႉၼၼ်ၼႆၶႃႈ။ တီႈဢၼ်လႆႈၵႂႃႇတဵၵ်းၼမ်ႉၼႆႉမီးၵႆ ပေႃးၵႂႃႇတဵၵ်းၵေႃႈသဵင်ႈၶၢဝ်းယၢမ်းၼမ် လုၵ်ႈႁဵၼ်းလႆႈၸိူင်ႉၵၢတ်ႇၶၢဝ်းယၢမ်းသွၼ်လိၵ်ႈသွၼ်ႁဵၼ်း မႆႈၸႂ်ၵူဝ်လုၵ်ႈႁဵၼ်းၸပ်းတၢင်းပဵၼ်ၶူမ်းပဵၼ်ၵၢႆးထႅင်ႈၼႆယဝ်ႉ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈမီးၸဝ်ႈတႃႇၼ ၶႂ်ႈႁဵတ်းပၼ်ထႅင်ႈတီႈၶင်ၼမ်ႉယႂ်ႇဢၼ်ၼိုင်ႈ တႃႇလုၵ်ႈႁဵၼ်းပေႃးတေၸႂ်ႉလႆႈႁႂ်ႈၵုမ်ႇထူၼ်ႈဝႃႈၼႆ။ ၵဵဝ်ႇၵပ်းပႃးလွင်ႈၼႆႉ ၸၢႆးၽူဝ်းႁၢၼ် ႁူဝ်ပဝ်ႈႁူင်းႁဵၼ်းပရႁိတလွႆလွမ် လၢတ်ႈဝႃႈ မၼ်းတေၵႆယၢၼ်မွၵ်ႈႁူင်းႁဵၼ်းၼႆႉ မွၵ်ႈ ႁဝ်းဝႃႈပေႃးပႆလူင်းၵႂႃႇၼႆႉ တေမွၵ်ႈ 3 မိၼိတ်ႉၵၼ်ၼေႃႈ။ ဢၼ်ၼၼ်ႉႁဝ်းၶႃႈႁၢင်ႈႁႅၼ်းဝႆႉၼွင်လူင်လုၵ်ႈၼိုင်ႈၶႃႈ ၼွင်လူင်လုၵ်ႈ ယဝ်ႉၵေႃႈၼမ်ႉမေႃႇလူင်လုၵ်ႈၼိုင်ႈ။ ပေႃးၶၢဝ်းၾူၼ်ၼႆႉ ႁူႉၼႃႇ ပေႃးဝႃႈပႆလူင်းၵႂႃႇၼႆၵေႃႈ လူဝ်ႇၸွင်ႈလူဝ်ႇၵုပ်ႉမိုၼ်ႈလၢတ်ႈ ၵႂႃႇမႃးၵေႃႈ ႁၼ်တေႃႇၶိုၼ်းမႃးၽႅဝ်ႁူင်းႁဵၼ်းၵေႃႈ ပဵၼ်ၵုမ်ႇပဵၼ်လိၼ် ယဝ်ႉၵေႃႈမၼ်းၵိၼ်ၶၢဝ်းယၢမ်း သွၼ်ႁဵၼ်းၶဝ်ၼႆၼၼ်ႉၼႃႇ ဢၼ်တၢင်းၼၼ်ႉတႄႉ မၼ်းယၢပ်ႇၽႅဝ်ၶႃႈ ပေႃးဝႃႈမီးၼမ်ႉၼၼ်ႉတႄႉၼေႃႈ။ တီႈႁူင်းႁဵၼ်းပရႁိတလွႆလွမ်ၼႆႉ မီးဝႆႉယွင်ႈၼမ်ႉယႂ်ႇဢၼ်ၼိုင်ႈ ဢဝေႇၸီႇဢၼ်ၼိုင်ႈ ယွၼ်ႉလုၵ်ႈႁဵၼ်းၼမ်မႃးလႄႈ ၼမ်ႉတႃႇတေၸႂ်ႉတိုဝ်းၼႆႉ ဢမ်ႇၵုမ်ႇထူၼ်ႈ ပိူင်ယႂ်ႇမၼ်းယၢပ်ႇၽိုတ်ႇတႃႇၼမ်ႉဢၢပ်ႇတႃႇၸႂ်ႉတိုဝ်းဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးၽူဝ်းႁၢၼ် ႁူဝ်ပဝ်ႈႁူင်းႁဵၼ်းပရႁိတလွႆလွမ် သိုပ်ႇလၢတ်ႈတီႈႁဝ်းၶႃႈဝႃႈ ၶွင်လုၵ်ႈႁဵၼ်းၼႆႉ မၼ်းမီးယူႇ 150 ထႅင်ႈမေႃသွၼ်ၶဝ်မွၵ်ႈ 11 ယဝ်ႉၵေႃႈ ၵူၼ်း လႆႈၵူၼ်းထႅမ် တိပ်ႉတိပ်ႉတွပ်ႉတွပ်ႉၼႆ ႁဝ်းဝႃႈမီး 150 ၵူႈဝၼ်းၼႆ။ မိူၼ်ၼမ်ႉဢၢပ်ႇၶႃႈ မၼ်းငၢႆႈၼႆၼေႃႈ ၼမ်ႉဢၢပ်ႇၼႆႉ ၼႆလႄႈ ဢၼ်ယွင်ၼမ်ႉတႄႉ တေလူဝ်ႇထႅင်ႈၼိုင်ႈယွင်ၶႃႈ။ ႁူင်းႁဵၼ်းပရႁိတလွႆလွမ်ႉၼႆႉ မီးၾၢႆႇၸၢၼ်းဝဵင်းတၢင်ႉယၢၼ်း မီးယူႇၼႂ်းဝၢၼ်ႈၼွင်လူင်။ ယၢမ်းလဵဝ် လုၵ်ႈႁဵၼ်းမီး 100 ပၢႆ မေႃသွၼ်မီး 10 ၵေႃႉ ၵမ်ႈၼမ်ပဵၼ်လုၵ်ႈဢွၼ်ႇႁဵၼ်း ၸိူဝ်းဢၼ်ယူႇၼႂ်းၸႄႈဝဵင်းတၢင်ႉယၢၼ်းလႄႈ ဝဵင်းႁိမ်းႁွမ်းၸိူဝ်းၼၼ်ႉ ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸုမ်း ABSDF ၶဝ်ႈယိုတ်းပၢင်သဝ်း ပလိၵ်ႈယွၵ်ႉမေႃး ၶွင်သိုၵ်းမၢၼ်ႈ တီႈမိူင်းမိတ်ႈ ယိုတ်းလႆႈပႃး ၶိူင်ႈၵွင်ႈၵၢင်ႇတင်းၼမ်။ တီႉၺွပ်းလႆႈ ယႃႈၾိၼ်ႇၽိူၵ်ႇ ၵိုင်ႇငိုၼ်း 1 ပီႇလီႇယၼ်ႇ တီႈဝဵင်းလွၵ်ႉၸွၵ်ႇ။ ၸိူဝ်ႉမႅင်းမႂ်ႇ ၶူဝ်ႇဝိတ်ႉ 19 ၽႄႈလၢမ်းတီႈမိူင်းၶႄႇထႅင်ႈ။ ၼႂ်းလိူၼ်ၼႃႈ ႁႅင်းၸပ်းၸၢင်ႈပုင်ႈၶိုၼ်ႈႁႅင်း။ ၵူၼ်းၸၢႆးၵေႃႉၼိုင်ႈ ယိပ်းမိတ်ႈယိပ်းၵွင်ႈ လၢမ်းလိမ်းယိုဝ်း တိူဝ်ႉၵူၼ်းမိူင်းတၢႆသၢမ်ၵေႃႉ မၢတ်ႇၸဵပ်းၵေႃႉၼိုင်ႈ တီႈမိူင်းၸပၢၼ်ႇ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။